ႁႄႇလူဝ်ႇ မႂ်ႇသုင်ၶႃႈတႄႉၵေႃႈ။ ဢူဝ်ႈ ၶႂ်ႈမႃးဢွၼ် မႃးသႂ်ႇ မႃးပိုတ်ႇ ၸႂ်ႉရႁတ်ႉ CD ရႁတ်ႉၶီးၵဵမ်း ၼႂ်းသတိမ်းၼႆႉၶႃႈၼႆႉၼႃႇ။ ၶဝ်ႈမႃးတီႈၼႆႈ ၵဵမ်း ႁဝ်းၵေႃႈပိုတ်ႇၸႂ်ႉရႁတ်ႉ ပၼ်ရႁတ်ႉၵဵမ်းၼၼ်ႉၼႃႇ။ ဢဝ် ႁဝ်းၵေႃႈသိုဝ်ႉမႃးၵွၵ်ႇႁႂ်ႈၼႆၼႃႇ။ ၵမ်း ၶႃႈတူၺ်းၵမ်း ၶႃႈသိုဝ်ႉမႃးဝႆႉ ၶႃႈသိုဝ်ႉမႃးဝႃႈ သိုဝ်ႉ ႁွၵ်ႉဝွတ်ႉ လေႇၵႃႇသီႇ 1,400 1,300 ၶႃႈဝႃႈ။ 1,400 1,300 1,400 ၶႃႈဝႃႈ။ ၶႃႈၵေႃႈသိုဝ်ႉၼႂ်းထုၵ်ႇၵဵမ်းမႃး လႆႈရႁတ်ႉမႃးၼႃႇ။ ဢဝ်ရႁတ်ႉမႃးၵွၵ်ႇႁႂ်ႈတီႈၼႆႈၼႃႇ တီႈၶႃႈဢွၼ်ၶဝ်ႈမႃးၼႆႉ။ ဢူဝ်ႇၶေႇ သႂ်ႇၵမ်းၼေႃႈ။ သႂ်ႇတူဝ်လဵၵ်ႉတူဝ်ယႂ်ႇ သႂ်ႇႁႂ်ႈမႅၼ်ႈလီလီၶႃႈၼႃႇ။ ယႃႇသႂ်ႇၽိတ်း ပေႃးသႂ်ႇၽိတ်းမၼ်းလႆႈဢႃႈ။ ပေႃးသႂ်ႇၽိတ်းၵေႃႈ လႆႈသႂ်ႇမႂ်ႇၼႃႇ ယႃႇမၼ်းလႆႈၵေႃႈ သႂ်ႇႁႂ်ႈထုၵ်ႇၼၼ်ႉၼႃႇ။ 64T TE T ယႂ်ႇ TE လႄႈၵေႃႈ ၶိတ်ႇ ၶိတ်ႇၵေႃႈ လူဝ်ႇသႂ်ႇၸွမ်းၼႃႇ ၶိတ်ႇ 284Z 2 ႁွၵ်ႉဝွတ်ႉ လေႇၵႃႇသီႇ ၼႆဝႃႈ။ ဢူဝ်ႇၶေႇ လဵပ်ႈလွႆး။ တိတ်းတင်ႈဢႃႈ တိတ်းတင်ႈဢႃႈ ယႃႇပႆ ၶႂ်ႈလဵၼ်ႈဢဝ်ၼႆ ႁၼ်ပိူၼ်ႈလဵၼ်ႈလူင်းသတိမ်း လႆႈလူင်းယူႇထုပ်ႉယူႇ။ ၶဝ်ဝႃႈလႆႈၶႅမ်ႉဢဝ်ဝႃႈၼႃႇ။ ဝႃႈၽႂ်ပဵၼ် ယၢမ်ႈတူၺ်းၼင်မႃး ၶႅမ်ႉၶႅမ်ႉဢႃႈ။ လႄႈ ၼႆႉ ၶူတ်ႉၼႆႉတႄႉ ၶႅမ်ႉလႆႈၼႃႇ။ ဝႃႈၽႂ်သိုဝ်ႉ 1,000 2,000 ၵေႃႈလႆႈၼႃႇၶႃႈ၊ သိုဝ်ႉ 1,000 ပၢႆၼႃႇ မၼ်းလႆႈ ၼႆလူး။ မီးၼင်ၼႆႉ ၶႃႈတမ်း ၶႃႈဢမ်ႇပေႃးၵဵၵ်ႉတူၺ်းၵႃႈၼင်ဢႃႈ၊ ဢမ်ႇလႆႈတူၺ်းတႄႉတႄႉၶႃႈၼႃႇ၊ ဢမ်ႇလႆႈတူၺ်းဢိတ်းၵွၼ်ႇတေႃႈ၊ မႃးတူၺ်းၶႄႉၵဵဝ်ႇ။ ႁႂ်ႈပိူၼ်ႈဢဝ်လူင်းဢႃႈ။ ဢူဝ်ႇၶေႇ ၵႃႈၼႆႉၵွၼ်ႇ ၵေႃႈလႆႈလႅဝ်ၼႃႇ။ ပေႃးၽႂ်မီးၶီးၵဵမ်းသင်မႃးသႂ်ႇၵေႃႈ မႃးသႂ်ႇလႆႈၼႃႇ။ ပေႃးၽႂ်သိုဝ်ႉတၢင်ႇတီႈဢမ်ႇမေႃ ၶႃႈမႃးဢွၼ်ၼႄလၢႆးသႂ်ႇငၢႆႈ ပၢႆး ပေႃးၶႃႈလူတ်ႇယွင်ႈ ၵႆႉမႃးလဵၼ်ႈၼႄ။